မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 6 ပီ 2025 ၶႃႈၼႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်းဢၢၼ်ႇၶၢဝ်ႇၶႃႈ။ တင်းၶၢဝ်းယၢမ်းၵၢင်ၼႂ် 9 မူင်းၼႆႉၶႃႈၼေႃႈ။ ႁဝ်းၶႃႈမႃးထူမ်ၸွမ်းၵၼ်ၵႂႃႇၶႃႈၼႃႈ။ ၶၢဝ်ႇၶိုတ်းတၼ်း တွၼ်ႈတႃႇဝၼ်းမိူဝ်ႈၼႆႉ ၶၢဝ်ႇ ရွှေပြည်မြေ News Agency တႅမ်ႈဝႆႉဝႃႈ မိူင်းၵုတ်ႈ ဢၼ်မီးၼႂ်းတိူင်းဝဵင်းလူင် မိူဝ်ႈလဵဝ် ယူႇတႂ်ႈၵုမ်းၵမ် ၸုမ်း TNLA ၵုမ်းၵမ်ဝႆႉၼႆႉ ၼႂ်းဝၼ်းထီႉ 27 ၼႆႉ လႆႈထူပ်းလွင်ႈၶွင်ႉၶမ် ပၼ်ႁႃၼမ်ႉထူမ်ႈႁၢဝ်ႈႁႅင်းၼႆၶႃႈၼႃႈ။ မိူဝ်ႈၶမ်ႈဝၼ်းထီႉ 26 ၵၢင်ၶိုၼ်းၼၼ်ႉၵေႃႈ ယၢမ်းမၢၵ်ႇပွႆႇသႂ်ႇၵႂႃႇၼႆၶႃႈၼေႃႈ။ ဝၢႆးၼၼ်ႉၵေႃႈ ၼမ်ႉထူမ်ႈ ယဝ်ႉၵေႃႈ မိူဝ်ႈၼႆႉသမ်ႉ မီးမႃးၶၢဝ်ႇထႅင်ႈဝႃႈ လွႆၵူၼ်ႇလိၼ်ၵူၼ်ႇ တၢင်းၵွႆ ၸိူဝ်းၼႆႉၼႆၶႃႈၼႃႈ ႁဵတ်းႁႂ်ႈမီး လွင်ႈၶွင်ႉၶမ်ၵႂႃႇမႃး ပႆယၢပ်ႇၼႆၶႃႈ။ သဵၼ်ႈတၢင်းဢၼ်တေလုၵ်ႉမိူင်းၵုတ်ႈ မႃးတၢင်းသဵၼ်ႈဝဵင်းလိူဝ်ႇလႄႈ ဢမ်ႇၼၼ်ၵေႃႈ ၼႂ်းဝဵင်းမိူင်းၵုတ်ႈ ဢၼ်ပဵၼ်ပွတ်းၽၢႆႇဢွၵ်ႇလႄႈ ပွတ်းၽၢႆႇတူၵ်းၶဝ် ၵပ်းသိုပ်ႇၵၼ်ဝႆႉ သဵၼ်ႈတၢင်းၸိူဝ်းၼၼ်ႉလႄႈၼႆၶႃႈ မၼ်းႁၵ်းၶၢတ်ႇ ပုတ်းၶၢတ်ႇၵႂႃႇၼႆၶႃႈၼႃႈ။ ဢၼ်မီးတီႈႁိမ်းဝၢၼ်ႈပျွင်းပိၼ်ႇလႄႈ ႁိမ်းသဵၼ်ႈတၢင်းရတၼႃႇသိၼ်ႇၶဝ်ၸိူဝ်းၼႆႉ လုၵ်ႉၵွႆဝႆႉၼႆၶႃႈ။ ယွၼ်ႉၼၼ်လႄႈ သဵၼ်ႈတၢင်းပိၵ်ႉဝႆႉ လူတ်ႉဢမ်ႇၸၢင်ႈၵႂႃႇပႆမႃးၼႆၶႃႈၼႃႈ။ ဢၼ်ၼႆႉၵေႃႈ ႁူဝ်ၼိုင်ႈၶႃႈၼေႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ မႄႈၶွင်ၶႃႈၼႃႈ တီႈမိူင်းတႆးပွတ်းၸၢၼ်း ဝဵင်းပၢင်တရႃႉၼႆၶႃႈၼႃႈ။ မီးၸုမ်းပလိၵ်ႈႁၢၼ် ၶွင်ႇသီႇသိုၵ်းမၢၼ်ႈၶဝ် မိူဝ်းၺွပ်းဢဝ်ၵူၼ်း ဢၼ်ၸိုဝ်ႈၶဝ် ၶဝ်ႈပႃးဝႆႉၼႂ်းသဵၼ်ႈမၢႆ ဢၼ်တေလႆႈႁၢပ်ႇထၢမ်းၵၢၼ်သိုၵ်းၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ လွင်ႈၶွင်ႉၶမ်မၼ်းၼႆႉ မီးယူႇဝႃႈ ၵူၼ်းဢၼ်ၶဝ်မႃးၺွပ်းၵႂႃႇသွင်ၵေႃႉၼႆၶႃႈၼႃႈ မီးၼႂ်းဝၢၼ်ႈၵျွၵ်ႉသုၼႆၶႃႈၼႃႈ။ သွင်ၵေႃႉၼႆႉ ပဵၼ်ၵူၼ်းဢမ်ႇပေႃးယူႇလီၼႆၶႃႈၼႃႈ ဢမ်ႇပေႃးယူႇ မီးလွင်ႈယုပ်ႈယွမ်းၽၢႆႇပၢႆးၸႂ်ၼႆၶႃႈၼေႃႈ။ မႃးႁွင်ႉၵႂႃႇ မိူဝ်ႈၶမ်ႈဝၼ်းထီႉ 21 လိူၼ်ထူၼ်ႈ 6 ပူၼ်ႉမႃးၼႆႉသေယဝ်ႉ ၽိူဝ်ႇထိုင်မႃးဝၼ်းထီႉ 22 လိူၼ်ထူၼ်ႈ 6 ပလိၵ်ႈၸိူဝ်းၼႆႉၵေႃႈ ၶိုၼ်းမႃးႁွင်ႉဢဝ်ပေႃႈမႄႈ ၵူၼ်းၼုမ်ႇဢွၼ်ႇသွင်ၵေႃႉၼႆႉႁေၵေႃႈ ၸႂ်ႉၵႂႃႇဢဝ်တူဝ်သွင်ၵေႃႉၼႆႉမႃးၶိုၼ်းၼႆၶႃႈ။ ၵူၺ်းၵႃႈဝႃႈ တေလႆႈၵႂႃႇထုတ်ႇတၢင်းငိုၼ်း ၼိုင်ႈၵေႃႉ 85 သႅၼ်ၼႆၶႃႈၼႃႈ။ တင်းတီႈႁူႉဝႃႈ လုၵ်ႈဢွၼ်ႇၸိူဝ်းၼႆႉ ပၢႆးယူႇလီဢမ်ႇတဵမ်ထူၼ်ႈၼႆၼၼ်ႉၼႃႇၼေႃႈ။ ထုၵ်ႇလီပွႆႇမႃးလၢႆလၢႆၵေႃႈဢမ်ႇပွႆႇ လႆႈဢဝ်ငိုၼ်းႁေၵေႃႈ ၵႂႃႇထုတ်ႇဢွၵ်ႇမႃးၼႆၶႃႈ။ ၼိုင်ႈၵေႃႉ 85 သႅၼ် ႁဵတ်းႁႂ်ႈမီးပဵၼ်လွင်ႈသုၵ်ႉသၵ်ႉ လွင်ႈၶွင်ႉၶမ် ပေႃႈမႄႈလုၵ်ႈဢွၼ်ႇသွင်ၵေႃႉၼႆႉၵေႃႈ ဢမ်ႇၸႂ်ႈဝႃႈတဵမ်ထူၼ်ႈၼႆၶႃႈၼႃႈ။ ထိုင်တီႈပေႃးလႆႈၵူႈလႆႈယိမ် ငိုၼ်းၶီႈငိုၼ်းတူဝ်းႁေၵေႃႈ ၵႂႃႇထုတ်ႇဢွၵ်ႇမႃးၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈၶႃႈ လွင်ႈယၢပ်ႇၽိုတ်ႇဢွၼ်ႇမိူင်းၵူၼ်း။ မီးမႃးထႅင်ႈၶၢဝ်ႇ ရွှေပြည်မြေ News Agency ထႅင်ႈႁူဝ်ၼိုင်ႈၶႃႈ။ တီႈဝဵင်းမူႇၸေႊၼႆၶႃႈၼႃႈ မီးၵူၼ်းဢဝ်တူဝ်တၢႆၵူၼ်းဢၼ်တူႇၼဝ်ႈယဝ်ႉ မႃးပႅတ်ႈဝႆႉတီႈၵွင်ယုပ်ႈယပ်ႉၼႆၶႃႈ။ မိူဝ်ႈပူၼ်ႉမႃးဝၼ်းထီႉ 26 ႁူဝ်ၶမ်ႈမွၵ်ႈ 5 မူင်းၼႆႉၼႆၶႃႈၼႃႈ ၼႂ်းပွၵ်ႉၵွင်းမူးတူင်ႇ ဝဵင်းမူႇၸေႊ ႁိမ်းတၢင်းၵႂႃႇ ႁူင်းလိုဝ်ႈသဝ်းၵူတ်ႉၶၢႆၼႆၶႃႈၼေႃႈ။ ႁိမ်းၵွင်ယုၵ်ႉယၵ်ႉလိၼ်ၼၼ်ႉ မီးပိူၼ်ႈမႃးပႅတ်ႈဝႆႉ တူဝ်တၢႆ ဢမ်ႇႁူႉၸိုဝ်ႈ ဢမ်ႇႁူႉၸိုဝ်ႈႁူႉသဵင်ဢႃႈ မၼ်းၼဝ်ႈဢႃႈၼႆၶႃႈၼေႃႈ။ ဢမ်ႇႁူႉဝႃႈပဵၼ်ၽူႈယိင်းၽူႈၸၢႆးဢႃႈၼႆၶႃႈၼႃႈ။ ပွင်ႇဝႃႈလႆႈလူႉတၢႆဝႆႉႁိုင်ဢႃႈၼၼ်ႉၶႃႈၼေႃႈ။ ၼႆႉၵေႃႈ ၸုမ်းၸွႆႈထႅမ်တီႈမိူင်းမူႇၸေႊၶဝ်ၸုမ်းၼိုင်ႈ လႆႈမႃးၸွႆႈထႅမ်ဢဝ်ၵႂႃႇၽဝ်ပၼ် ႁဵတ်းပၼ် ၵၢၼ်ၸႃႇပၼၼႆၶႃႈဝႃႈၼႃႇ။ ယဝ်ႉၵေႃႈ တူဝ်တၢႆဢၼ်မႃးထိမ်ႈမႃးဝႆႉၼႆႉ ဢဝ်ၸိူၵ်ႈလဵၵ်းမတ်ႉမိုဝ်းဝႆႉတၢင်းလင်ႁေၼႆၶႃႈဝႃႈၼႃႇ။ ယွၼ်ႉပိူဝ်ႈၼႂ်းမိူင်းမူႇၸေႊၼႆႉ ဢမ်ႇႁိုင်ဢမ်ႇၼၢၼ်း ၵႆႉၵႆႉလႆႈႁၼ်ၶႃႈၼေႃႈ တူဝ်တၢႆၵူၼ်းတူႇၼဝ်ႈၵႃႈပုၼ်ႉ ပႅတ်ႈဝႆႉၵႃႈပုၼ်ႉၵႃႈၼႆႉၼႆႉ မိူဝ်ႈပူၼ်ႉမႃးဝၼ်းထီႉ 16 လိူၼ်မၢတ်ႉၶျ်ၼၼ်ႉၵေႃႈ ယင်းလႆႈႁၼ် တူဝ်တၢႆၵူၼ်းၵေႃႉၼိုင်ႈၶႃႈၼႃႇ ဢၼ်ပႅတ်ႈဝႆႉၼႂ်းမႄႈၼမ်ႉပေႃႈၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းဝဵင်းမူႇၸေႊ တေႃႈလဵဝ်ၼႆႉ ၵၢၼ်ၸႃႇၽႅၼ်ႉၵေႃႈလိူင်ႇၼႆၶႃႈၼႃႇ။ ႁူဝ်ၼပ်ႉၵူၼ်းမိူင်းႁူမ်ႈတုမ်လၢႆလၢႆ ဢၼ်ႁဵတ်းၵၢၼ်ယူႇၼႂ်းမိူင်းမူႇၸေႊ မိူဝ်ႈလဵဝ်ၼႆႉ မီးယူႇ 50,000 ပၢႆၼႆၶႃႈ။ ဢၼ်မီးသဵၼ်ႈမၢႆမၼ်း ဢၼ်ပိူၼ်ႈတၢင်ႇဝႆႉသဵၼ်ႈမၢႆမၼ်း ၼႂ်းလုမ်းပလိၵ်ႈၶွင်မိူင်းမၢၼ်ႈၶႃႈၼႃႇ။ ယဝ်ႉၵေႃႈ ၵၢၼ်တေႃႇၵၢင်လွင်းၵေႃႈ ပေႇၸႂ်ၼႆၶႃႈၼေႃႈ။ ယွၼ်ႉၼၼ်လႄႈ ဢမ်ႇဝႃႈယႃႈမဝ်းၵမ် ၵၢၼ်တေႃႇၵၢင်လွင်း ၸႃႇၽႅၼ်ႉ ႁူင်းမႄႈမွၵ်ႇယႃႈ ၸိူဝ်းၼႆႉ လိူဝ်ပေႇၸႂ်ၼႆလႄႈ လွင်ႈဢၼ်ပေႃႉၵၼ် ႁႅမ်ၵၼ် ၽိတ်းၵၼ် ပႄႉၵိၼ်ၵၼ် ၸိူဝ်းၼႆႉၵေႃႈ ဢမ်ႇၸႂ်ႈဝႃႈ လၢၵ်ႇလၢႆးသင်ယဝ်ႉၼႆၶႃႈၼႃႇ။ ယွၼ်ႉၼၼ်လႄႈ တူဝ်တၢႆ ဢၼ်ဢမ်ႇႁူႉပဵၼ်ၽႂ်ပဵၼ်ၽႂ်ၼႆႉၵေႃႈ ၵမ်းၵမ်းလႆႈႁၼ်ၼႆၶႃႈၼႃႇ။ ၼႆႉၵေႃႈပဵၼ်ဢၼ်လီမွင်ၸႂ်ႁူဝ်ၼိုင်ႈၶႃႈ။ သိုပ်ႇသေၼႆႉၵေႃႈ ၶၢဝ်ႇမီးမႃးထႅင်ႈဝႃႈ တီႈဝဵင်းၼွင်ၶဵဝ်ၼႆႉ ၽၢႆႇတဢၢင်း TNLA ၶဝ် ၶတ်းၸႂ်တိုၵ်းဢဝ်ၶိုၼ်းၼႃႈလိၼ် ဢၼ်ၶဝ်လႆႈသုမ်းပၼ်ၵႂႃႇ ၶွင်ႇသီႇသိုၵ်းမၢၼ်ႈ ဢၼ်ပူၼ်ႉမႃးၼႆႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈဝႃးၼႆႉ ၼႂ်းဝၢၼ်ႈၼွင်ၽႃ ၺၢၼ်ႇတေႃး လူင်ၸၢမ် ၼွင်လႅင် ယဝ်ႉၵေႃႈ သဵၼ်ႈတၢင်းၵႂႃႇပၢင်ႇဢူး ဢၼ်ပဵၼ်ဝၢၼ်ႈဢူးမႃးၶႃးၶဝ်ၸိူဝ်းၼႆႉ ပၢင်တိုၵ်းႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈ။ ၼႃႈတီႈၸိူဝ်းၼႆႉ ယၢမ်ႈပဵၼ်ၼႃႈတီႈ TNLA ၵုမ်းၵမ်လႆႈႁေၵေႃႈ ၵွင်ႇသီႇသိုၵ်းမၢၼ်ႈ ထူဝ်းၶဝ်ႈမႃးလႆႈ ဝၢႆးႁဵတ်းၼၼ် TNLA ၵေႃႈ ၶိုၼ်းတိုၵ်းဢဝ်ၶိုၼ်းၼႆၶႃႈၼႃႇ။ ယွၼ်ႉၼၼ်လႄႈ ပၢင်တိုၵ်းၼႆႉ ပဵၼ်ယူႇႁၢဝ်ႈႁႅင်းၵူႈဝၼ်း။ မၢၵ်ႇၼႆႉၵေႃႈ မႃးပွႆႇႁူဝ်သိပ်းမၼ်း ႁူဝ်ပၢၵ်ႇမၼ်း ၵူႈဝၼ်းၼႆၶႃႈၼေႃႈ။ ၼႆႉၵေႃႈ ပၼ်ႁႃဢၼ် TNLA ၶဝ်လႆႈႁူပ်ႉယူႇမိူဝ်ႈလဵဝ် လွင်ႈၵၢၼ်လုၵ်ႉၽိုၼ်ႉၶဝ်ၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ ပေႃးပီႈၼွင်ႉၶဝ် တေၵႂႃႇသဵၼ်ႈတၢင်းသၢႆတၢင်း တေၵႂႃႇပၢင်ႇဢူး ဝဵင်းလိူဝ်ႇၼႆ ဝူင်ႈဝၢင်းၼႆႉ ထွမ်ႇၶၢဝ်ႇထွမ်ႇငၢဝ်းယွင်ႈသေၵႂႃႇၶႃႈၼႃႇ။ ဢမ်ႇၵႂႃႇၼႆ တေလီၶႃႈ။ ပၢင်တိုၵ်းႁၢဝ်ႈႁႅင်းၼႆႉ မၼ်းလွတ်ႈၽေးတွၼ်ႈတႃႇၽႂ်ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ႁူဝ်ၼိုင်ႈၶႃႈ။ ၶၢဝ်ႇၶိုတ်းတၼ်းၶႃႈ တွၼ်ႈတႃႇၼႂ်ၼႆႉတႄႉၵေႃႈ တေမီးမွၵ်ႈၼႆႉၵူၺ်းၶႃႈၼႃႇ။ ပၢင်တိုၵ်းၵေႃႈ ဢၼ်ပဵၼ်ယူႇၼႂ်းမိူင်းတႆးႁဝ်းၵေႃႈ မၼ်းတေမီးမွၵ်ႈၼႆႉၶႃႈ။ ၼႂ်းဝဵင်းၼွင်ၶဵဝ်ၶႃႈ တေႁၢဝ်ႈႁႅင်း။ ဢၼ်မႃးပွႆႇမၢၵ်ႇတႄႉၵေႃႈ ႁဝ်းၶႃႈဢမ်ႇလမ်းႁူႉလႆႈၼေႃႈ ၶဝ်တေမႃးပွႆႇမိူဝ်ႈလႂ်ၼႆၵေႃႈ ၼႃႈတီႈဢၼ် TNLA ၵုမ်းၵမ်ၼႆႉတႄႉၵေႃႈ တိုၼ်းတေလႆႈၾၢင်ႉႁေ ၼႃႈတီႈတၢင်ႇဢၼ်ၶႃႈၼႃႇ။ ၼႂ်းမိူင်းတႆးပွတ်းၸၢၼ်းၼႆႉၵေႃႈ မိူဝ်ႈလဵဝ် ၸႄႈဝဵင်းၾၢႆၶုၼ်ၶႃႈ မိူင်းပၢႆးၶႃႈၼေႃႈ ယဝ်ႉၵေႃႈ ဝဵင်းသီႇသႅင်ႇ မၢင်တီႈမၢင်လႂ် ဝဵင်းယွင်ႁူၺ်ႈ မၢင်တီႈမၢင်လႂ်ၼႆၶႃႈ။ ၵႆႉပဵၼ်ပၢင်တိုၵ်းႁၢဝ်ႈႁႅင်း ပၼ်ႁႃၼမ်ႉထူမ်ႈၵေႃႈ ၶႂ်ႈၾၢင်ႉၵၼ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းမိူင်းမၢၼ်ႈ မိူဝ်ႈဝႃးၼႆႉ ထူမ်ႈၵႂႃႇလၢႆၸႄႈဝဵင်းမိူၼ်ၵၼ်ၶႃႈၼႃႇ။ တွၼ်ႈတႃႇဝၼ်းမိူဝ်ႈၼႆႉ ၶၼ်ၶမ်းၶႃႈ မီးယူႇ 80 သႅၼ်ၶႃႈၼႃႇ။ ၶမ်းဝႃးၵိုတ်းၵႂႃႇ 1 ၵျၢပ်ႈၼႆႉ 80 သႅၼ်တဵမ်တဵမ်ၼႆၶႃႈ။ ၶၼ်ငိုၼ်းၶႃႈၼႃႇ 1 ဝၢတ်ႇထႆး လႆႈယူႇ 135 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,500 တဵမ်ၶႃႈ။ ငိုၼ်းၶႄႇ 1 ယွၼ်ႇ လႆႈယူႇ 603 ၶၼ်ၼႆၶႃႈၼႃႇ။ ယိၼ်းလီယိၼ်းၸူမ်းၵူႈၵေႃႉ တီႈၶဝ်ႈတိတ်းတၢမ်းမႃးၶႃႈၼႃႇ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ။ တၢင်းၼႂ်းႁိူၼ်းသီသွမ်ႇ ႁိူၼ်းသီလႅင် ႁိူၼ်းသီလမ်ၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈ